မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆး မႅဝ်းဢွၼ်ႇၵိူတ်ႇမႃး မီးမၢၵ်ႇတႃႁူၺ်ႇလဵဝ်ၵူၺ်းၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 32 ပီ မၼ်းၸၢႆးၼႆႉ ႁဵတ်းၵၢၼ်တီႈၼႂ်းၾၢမ်း တီႈၼႂ်းပရႃႇၸီးလ်ၼႆၶႃႈၼေႃႈ ၵေႃႈလႆႈတၢင်ႇၶႅပ်းႁၢင်ႈ ၵဵဝ်ႇလူၺ်ႈလွင်ႈမႅဝ်းဢွၼ်ႇၵိူတ်ႇမႃး ဢမ်ႇမီးမၢၵ်ႇတႃၼႆၶႃႈ။ မႅဝ်းဢွၼ်ႇၼႆႉၵေႃႈ ပဵၼ်သီလမ် ၸိူင်ႉၼင်ႇတီႈႁဝ်းႁၼ် တီႈၼႂ်းၶႅပ်းႁၢင်ႈၼႆႉၼႆၶႃႈဢေႃႈ။ ႁဵတ်းႁႂ်ႈၵူၼ်းတီႈဢၼ်ပိူၼ်ႈလႆႈႁၼ်မႅၼ်ႈၼၼ်ႉ ပဵၼ်ဢွၼ်ၵၼ် တိုၼ်ႇတႃတိုၼ်ႇၸႂ်သေၵေႃႈ မၢင်ၸိူဝ်းၵေႃႈဝႃႈ ဢမ်ႇၸႂ်ႈလွင်ႈတႄႉယူဝ်ႉ ပိူၼ်ႈဢဝ် AI ႁဵတ်းယူဝ်ႉ ဝႃႈၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်ႇ ၵိူတ်ႇမႃးၼႆႉ ဢမ်ႇတွၼ်ႉယၢမ်ႈႁၼ်သေပွၵ်ႈလႄႈ ၸိူင်ႉၼႆၼေႃႈ။ ႁၢင်ႈမႅဝ်းဢၼ်ပီႈၼွင်ႉၶႃႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈဢၼ်တႄႉမၼ်း ဢမ်ႇၸႂ်ႈႁၢင်ႈ AI ၼႆၶႃႈဢေႃႈ။ ၽူႈၸၢႆးၵေႃႉဢၼ်ဢဝ်ႁၢင်ႈတၢင်ႇၼႆႉ လၢတ်ႈၼႄဝႃႈ မိူဝ်ႈလဵဝ် ဢႃႇယုဢသၢၵ်ႈမီး 32 ပီယဝ်ႉ ဢမ်ႇတွၼ်ႉယၢမ်ႈႁၼ်ပိူင်ပဵၼ်ၸိူင်ႉၼႆမႃးသေပွၵ်ႈ။ မႅဝ်းမၼ်းၸၢႆးၼႆႉၵေႃႈ ၵိူတ်ႇလုၵ်ႈမႃးလၢႆပွၵ်ႈလၢႆၵမ်းဝႃႈ ၵူၺ်းၵႃႈဝႃႈ ဢမ်ႇတွၼ်ႉယၢမ်ႈႁၼ်ပိူင်ပဵၼ်ၸိူင်ႉၼႆသေပွၵ်ႈ ႁဵတ်းၼႆၼေႃႈ။ မႅဝ်းဢွၼ်ႇတူဝ်ၼႆႉၼႆႉ ၵိူတ်ႇမိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 ပီ 2025 တီႈဝဵင်းဝိၼ်းႁေးၼႃး ၸႄႈမိူင်း တွၼ်ႇတူဝ်ႇၼီးယႃး ၸိုင်ႈမိူင်းပရႃႇၸီးလ်ၼႆၶႃႈ။ ဢေႃႈၶႃႈ ဢၼ်မႅဝ်းဢွၼ်ႇတူဝ်ၼႆႉၼႆႉ မၼ်းလၢၵ်ႇလၢႆးၼႃႇၼေႃႈ ၵိူတ်ႇမႃးၼႆႉ မီးမၢၵ်ႇတႃႁူၺ်ႇလဵဝ်ၵူၺ်းၼႆၶႃႈဢေႃႈ။ ႁေလႄႈ မႅဝ်းဢွၼ်ႇတူဝ်ၼႆႉၶႃႈၼႃႇ ၵိူတ်ႇမႃးၶၢဝ်းတၢင်းဝၼ်းပၢႆၵူၺ်းၼႆၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ မီးလွင်ႈၶွင်ႉၶမ် လွင်ႈထူၺ်ႈၸႂ် မၼ်းၸၢင်ႈထူၺ်ႈၸႂ်လီလီဝႃႈ သင်ဝႃႈၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ လၢတ်ႈဝႃႈ ၼွင်ႉမႅဝ်းဢွၼ်ႇတူဝ်ၼႆႉၼႆႉၶႃႈၼႃႇ မၼ်းမီးလွင်ႈပႅၵ်ႇပိူင်ႈ ၸဵမ်မိူဝ်ႈမီးဝႆႉယူႇတီႈၼႂ်းတွင်ႉၼၼ်ႉယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်တႄႉမၼ်းၼႆႉ ဢၼ်တီႈတေမႃးပဵၼ်မၢၵ်ႇတႃၼႆႉ တႅၼ်းတီႈမၼ်းတေၽႄပဵၼ်သွင်တီႈသွင်တၢင်း မၢၵ်ႇတႃသွင်ႁူၺ်ႇၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းသမ်ႉၵႂႃႇပဵၼ်ႁူၺ်ႇလဵဝ်ႁေၵေႃႈ ယူႇတီႈၵၢင်မၼ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်ၼႆႉၼႆႉ မၼ်းၵေႃႈ ၸၢင်ႈတိူဝ်ႉၶိူၵ်ႈတေႃႇလွင်ႈထူၺ်ႈၸႂ်ဝႃႈ သင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပိူင်ပဵၼ်ၸိူင်ႉၼင်ႇၼႆၼႆႉၼႆ ၼႂ်းမၼုတ်ႉသႃႉၵူၼ်းႁဝ်းၶႃႈၵေႃႈ ၸၢင်ႈပဵၼ်မိူၼ်ၵၼ် ႁဵတ်းၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်လႆႈၸိူင်ႉၼႆတႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ မိူဝ်ႈပႃးတွင်ႉ မိူဝ်ႈတွင်ႉဝႆႉယူႇၼၼ်ႉၼႆ မၼ်းမီးလွင်ႈပႅၵ်ႇပိူင်ႈဝႃႈ သင်ဝႃႈၸိူင်ႉၼႆၼႆၶႃႈဢေႃႈ။ ၼႂ်းၵူၼ်းတႄႉၵေႃႈ မၼ်းတေၸၢင်ႈပဵၼ်လႆႈ ၼိုင်ႈၼႂ်းသႅၼ်ၵေႃႉ ႁဵတ်းၼႆၶႃႈၼႃႇ။ မေႃယႃၶဝ်သိုပ်ႇလၢတ်ႈထႅင်ႈဝႃႈ ပိူင်ပဵၼ်ၸိူင်ႉၼႆတႄႉၵေႃႈ ပေႃးဝႃႈပဵၼ်ၸိူင်ႉၼႆၼေႃႈ တူဝ်သတ်းတီႈၵိူတ်ႇမႃးမီးၾၢင်ႁၢင်ႈၸိူင်ႉၼင်ႇၼႆၼႆႉ မၼ်းတေယူႇလႆႈဢမ်ႇပေႃးႁိုင်ၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈပႅၵ်ႇပိူင်ႈ တီႈမၼ်းၸၢင်ႈတိူဝ်ႉၶိူၵ်ႈတေႃႇသဵၼ်ႈ လွင်ႈထူၺ်ႈၸႂ် ႁဵတ်းၼႆၶႃႈ။ ႁဵတ်းႁႂ်ႈၶဝ်ထူၺ်ႈၸႂ်ယၢပ်ႇႁႃႉ ထူၺ်ႈၸႂ်ဢမ်ႇလႆႈႁႃႉ ႁဵတ်းၸိူင်ႉၼႆဢေႃႈ။ ၵိူတ်ႇမႃးဢမ်ႇႁိုင်သင်ၼႆၵေႃႈ ၸၢင်ႈသဵင်ႈသၢႆၸႂ်ၵႂႃႇလႆႈ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ New York Post ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈႁႃႉ မႅဝ်းၸိူင်ႉၼႆဢႃႈ။ ၶႃႈသႂ်ႇမွၵ်ႇႁွမ်ၼႆႉ ဢမ်ႇယၢမ်ႈႁၼ်သေပွၵ်ႈၼႆၶႃႈၼေႃႈ။ ပွၵ်ႈၼႆႉၵေႃႈ ပဵၼ်ပွၵ်ႈဢွၼ်တၢင်းသုတ်းယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၼႆႉပဵၼ်လွင်ႈတႄႉၶႃႈၼႃႇ ပီႈၼွင်ႉၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁၼ်လႄႈ ယႅၵ်ႈယဵမ်ႈတူၺ်း ပိူင်ပဵၼ်လၢၵ်ႇလၢႆး ၼႂ်းမိူင်းၵၢင်မိူင်းၵူၼ်းၼႆႉၶႃႈၼေႃႈ။ မီးၸဵမ်မၢင်ပွၵ်ႈၼႆႉ မၼ်းၵေႃႈၸိူင်ႉၼင်ႇဝႃႈၶႃႈၼေႃႈ မၼ်းၵေႃႈၸၢင်ႈမီးၼႆၶႃႈၼႃႇ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၵေႃႈဢီးလူၼွင်ႉဢွၼ်ႇၼေႃႈ။ ၶႃႈ မႂ်ႇသုင်ၶႃႈ။